ၶၢဝ်ႇ ၽွင်းၵူၼ်းမိူင်းထူပ်းၽေးဢိင်ႇသၼ်ႇ သိုၵ်းမၢၼ်ႈတိုၵ်ႉသိုပ်ႇပဵၼ်ပၢင်တိုၵ်းၸွမ်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ဝႃႈၼႆၶႃႈ။ မႂ်ႇသုင်ထိုင် ပီႈၼွင်ႉၽူႈႁပ်ႉထွမ်ႇငိၼ်းၶၢဝ်ႇငၢဝ်းႁဝ်းၶဝ် တင်းသဵင်ႈၵူႈၵေႃႉၵူႈၵူၼ်းၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈသႂ်ႇ ၼႂ်းဝၼ်းထီႉ 3 ဝၼ်း လိူၼ်ထူၼ်ႈ 4 ပီ 2025 ၼႆၶႃႈ။ ဢေႃႈၶႃႈ ၼႂ်းတီႈၼႂ်းတွၼ်ႈၼႆႉၵေႃႈ ၶႃႈဢဝ်တင်းၶၢဝ်ႇငၢဝ်း ၽွင်းၵူၼ်းမိူင်းထူပ်းၽေးဢိင်ႇသၼ်ႇ သိုၵ်းမၢၼ်ႈတိုၵ်ႉသိုပ်ႇပဵၼ်ပၢင်တိုၵ်းၸွမ်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ဝႃႈၼႆသေ တေမႃးသိုပ်ႇပိုၼ်ၽႄႈပၼ် ပီႈၼွင်ႉၶဝ် ႁပ်ႉထွမ်ႇငိၼ်းၵၼ်ၶႃႈဢေႃႈ။ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း လၢႆလၢႆၸုမ်း ပိုၼ်ၽၢဝ်ႇၵိုတ်းယိုတ်းပၢင်တိုၵ်းယဝ်ႉသေတႃႉ သိုၵ်းမၢၼ်ႈယိုၼ်းမိူင်း တိုၵ်ႉသိုပ်ႇၸတ်းပၢင်သိုၵ်းယူႇၶိူဝ်းယႂ်း ၼႂ်းပိုၼ်ႉတီႈၸုမ်းယိပ်းၵွင်ႈၵၢင်ႇၶဝ် ဝႃႈၼႆ။ ဝၢႆးၽႅၼ်ႇလိၼ်ဝႆဢိင်ႇသၼ်ႇတုမ်ႉတိူဝ်ႉ ၵူၼ်းမိူင်းလူႉတၢႆႁၢႆ မၢတ်ႇၸဵပ်းဝႆႉ ၼပ်ႉႁူဝ်ႁဵင်ၵေႃႉမၼ်းလႄႈ မိူဝ်ႈဝၼ်းထီႉ 1 ဝၼ်း 4 လိူၼ် ပီ 2025 ယၢမ်းတၢင်းၶမ်ႈၼၼ်ႉ ၸုမ်းဢူၺ်းလီပွတ်းႁွင်ႇ သၢမ်ၸုမ်း မိူၼ်ၼင်ႇ တပ်ႉသိုၵ်း MNDAA၊ တပ်ႉသိုၵ်းတဢၢင်း TNLA၊ သိုၵ်းရၶႅင်ႇ AA ပိုၼ်ၽၢဝ်ႇၵိုတ်းတိုၵ်းတင်းသိုၵ်းမၢၼ်ႈ ၵႂႃႇၽၢႆႇလဵဝ် ႁိုင်ၶၢဝ်းတၢင်း 1 လိူၼ် ဝႃႈၼႆ။ ယိူင်းဢၢၼ်းတႃႇႁႂ်ႈၵူၼ်းမိူင်းၼွၵ်ႈမိူင်း ၸိူဝ်းတေၵႂႃႇၸွႆႈထႅမ်ႁိုဝ် ၸွႆႈထႅမ်ဝႆႉၽေးၽႅၼ်ႇလိၼ်ဝႆၼၼ်ႉ ႁႂ်ႈႁဵတ်းၵၢၼ်လႆႈလွတ်ႈလႅဝ်းသေ ႁႂ်ႈမီးလွင်ႈလွတ်ႈၽေး လွင်ႈဢွၵ်ႇၶၢဝ်းတၢင်းၵႂႃႇၸွႆႈထႅမ် ၵူၼ်းမိူင်းၸိူဝ်းတုမ်ႉတိူဝ်ႉမၢတ်ႇၸဵပ်း ယွၼ်ႉၽႅၼ်ႇလိၼ်ဝႆ ႁႂ်ႈၸဵဝ်းလႆႈႁပ်ႉတၢင်းၵမ်ႉၸွႆႈ တီႈၵူၼ်းမိူင်းၼွၵ်ႈမိူင်းဝႆးဝႆး ဝႃႈၼႆၶႃႈ။ ၼႂ်းလိၵ်ႈပိုၼ်ၽၢဝ်ႇၼၼ်ႉ ၽၢႆႇၸုမ်းဢူၺ်းလီပွတ်းႁွင်ႇ သၢမ်ၸုမ်း ယင်းလၢတ်ႈဝႆႉပႃးဝႃႈ တင်ႈတႄႇလိူၼ်ဢေႇပရႄႇ ဝၼ်းထီႉ 1 မႃး တေဢမ်ႇမီးၵၢၼ်ႁၢင်ႈႁႅၼ်းသိုၵ်း လေႃႇတိုၵ်းသိုၵ်းမၢၼ်ႈဢွၼ်တၢင်း။ သင်ၸုမ်းလႂ်ၸုမ်းၼိုင်ႈ ႁႅၼ်းသိုၵ်းလေႃႇတိုၵ်းမႃးဢွၼ်တၢင်းတႄႉ တေယိုဝ်းၶိုၼ်း ပိူဝ်ႈတႃႇပဵၼ်ၵၢၼ်ၵႅတ်ႇၶႄတူဝ် ဝႃႈၼႆ။ လူင်ပွင်ၸိုင်ႈၵူၼ်းမိူင်းၸူဝ်ႈၶၢဝ်း NUG ၵေႃႈ မိူဝ်ႈလိူၼ်မၢတ်ႉၶျ် ဝၼ်းထီႉ 31 ၼၼ်ႉ ပိုၼ်ၽၢဝ်ႇၵႂႃႇဝႃႈ တေၵိုတ်းၵၢၼ်ႁႅၼ်းသိုၵ်း လေႃႇတိုၵ်းသိုၵ်းမၢၼ်ႈ တင်းမိူင်းပတ်းပိုၼ်ႉ တႃႇၶၢဝ်းတၢင်း 2 ဝူင်ႈၼႆယဝ်ႉ။ မိူၼ်ၼႆၼင်ႇၵဝ်ႇ ၽူႈၼမ်းၼႂ်းလူင်ၸုမ်းၸိူဝ်ႉၸၢတ်ႈလုမ်ႈၾႃႉ တူဝ်တႅၼ်းၶိုၵ်ႉတွၼ်း ၽၢႆႇလုမ်းၽွင်းတၢင်မိူင်းမၢၼ်ႈ တင်းၽွင်းလူင်ၽၢႆႇၼွၵ်ႈမိူင်း မိူင်းသိင်ႇၵပူဝ်ႇၵေႃႈ ပိုၼ်ၽၢဝ်ႇတုၵ်းယွၼ်းဝႆႉ ႁႂ်ႈၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းတင်းမူတ်း ႁူမ်ႈတင်းသိုၵ်းမၢၼ်ႈ ၵိုတ်းပၢင်တိုၵ်းသိုၵ်းသိူဝ်ၵၼ် ၸူဝ်ႈၶၢဝ်းသေ ႁူမ်ႈၵၼ်ၵမ်ႉၸွႆႈၵူၼ်းမိူင်း ၸိူဝ်းထူပ်းၽေးၽႅၼ်ႇလိၼ်ဝႆ ဝႃႈၼႆ။ ၵဵဝ်ႇလူၺ်ႈလွင်ႈၵၢၼ်ၵိုတ်းယိုတ်းပၢင်တိုၵ်းသိုၵ်းသိူဝ် ပတ်းပိုၼ်ႉမိူင်းႁူမ်ႈတုမ်ၼၼ်ႉသေ ၽၢႆႇသိုၵ်းမၢၼ်ႈတႄႉ ပႆႇႁၼ်တုမ်ႉတွပ်ႇသင်ၶိုၼ်း ယင်းတိုၵ်ႉသိုပ်ႇဢဝ်ၶိူင်ႈမိၼ်တင်းတရူၼ်း ပွႆႇမၢၵ်ႇသႂ်ႇၼႂ်းပိုၼ်ႉတီႈၼႃႈလိၼ် ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၵုမ်းၵမ်ဝႆႉလၢႆလၢႆတီႈယူႇ ဝႃႈၼႆၶႃႈ။ ၽွင်းၶၢဝ်းယၢမ်းၵူၼ်းမိူင်းႁူပ်ႉၽေးၽႅၼ်ႇလိၼ်ဝႆႁၢဝ်ႈႁႅင်းယူႇ ၵူႈမူႇၵူႈၸုမ်း ပႃးၸဵမ်ၵူၼ်းမိူင်း ၼင်ႇၵၼ်ၶဝ်ႈၸႂ် ႁူမ်ႈၵၼ်ၵမ်ႉၸွႆႈၵၼ်ယူႇၼႆ သိုၵ်းမၢၼ်ႈယင်းဢဝ်ၶိူင်ႈမိၼ်ပွႆႇမၢၵ်ႇသႂ်ႇ ၼႂ်းမိူင်းၶၢင် မိူင်းတႆးပွတ်းႁွင်ႇ ပွတ်းၸၢၼ်း မိူင်းရၶႅင်ႇ တိူင်းမၵူၺ်းလႄႈ တိူင်းၸႄႈၵႅင်း ၸဵမ်ၸိူဝ်းၼႆႉယူႇယဝ်ႉ ဝႃႈၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈ ၽွင်းၵူၼ်းမိူင်းထူပ်းၽေးဢိင်ႇသၼ်ႇ သိုၵ်းမၢၼ်ႈတိုၵ်ႉသိုပ်ႇပဵၼ်ပၢင်တိုၵ်းၸွမ်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႆၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈၼႆႉၵေႃႈ မီးၼင်ႇၼႆၶႃႈ။ ၶၢဝ်ႇငၢဝ်းတွၼ်ႈၼႆႉၵေႃႈ ၶႃႈလႆႈဢၢင်ႈဢိင်ဢဝ်မႃးတီႈၸုမ်းၶၢဝ်ႇၽူႈတွႆႇႁွၵ်ႈသေ လႆႈသိုပ်ႇပိုၼ်ၽႄႈပၼ်ပီႈၼွင်ႉၶဝ် ႁပ်ႉထွမ်ႇငိၼ်းၵၼ်ယူႇၶႃႈဢေႃႈ။ ယိၼ်းၸူမ်းထိုင် ၵူႈၵေႃႉၵူႈၵူၼ်း ၸိူဝ်းမႃးႁပ်ႉထွမ်ႇငိၼ်းပၼ်ႁႅင်းၶၢဝ်ႇငၢဝ်းယူႇၶႃႈ။ မႂ်ႇသုင်ၶႃႈ။